မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇ တႄႉလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼုမ်ႇတႆးႁႅင်းၵၢၼ်ယၢၼ်မိူင်း ပွင်ႇၸႂ်ပုၼ်ႈၽွၼ်းသေ ၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်း RCSS/SSA ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝႃး ၼႂ်းဝၼ်းထီႉ 30 လိူၼ်ဢေႇပရႄႇ ပီ 2025 လိူၼ် 6 မႂ်ႇ 4 ၶမ်ႈ လၵ်းၼီႈပီတႆး 2119 ၼီႈ မီးၼုမ်ႇၸၢႆးတႆးသွင်ၵေႃႉ ဢၼ်ႁဵတ်းၵၢၼ်ႁႃလဵင်ႉတွင်ႉယူႇတီႈ ၵဵင်းမႂ်ႇ ၸိုင်ႈထႆးၼၼ်ႉ ပွင်ႇၸႂ်ၼိူဝ်ၼႃႈၵၢၼ်ပုၼ်ႈၽွၼ်းၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇသေ တဵမ်ၸႂ်ၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆသေယဝ်ႉလႄႈ ၸင်ႇလႆႈၵပ်းသိုပ်ႇမႃးတီႈ ၽူႈမီးပုၼ်ႈၽွၼ်းႁဝ်းၶႃႈလႄႈ ဢုပ်ႇလၢတ်ႈၼႄၵၢင်ၸႂ် ဢၼ်ၶႂ်ႈၶဝ်ႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈၼၼ်ႉ ၼႆယူႇယဝ်ႉ။ ၼုမ်ႇၸၢႆးသွင်ၵေႃႉၼၼ်ႉ ၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၾႃႉ ဢႃႇယု 25 ပီ ပဵၼ်ၵူၼ်းၸႄႈဝဵင်းလၢႆးၶႃႈ။ သွင် ၸၢႆးႁၢၼ် ဢႃႇယု 21 ပီ ပဵၼ်ၵူၼ်းၸႄႈဝဵင်းမိူင်းသူႈလႄႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇတီႈ ၵဵင်းမႂ်ႇ ၸိုင်ႈထႆးသေ ယူႇမိူင်းထႆးမႃး ၶၢဝ်းတၢင်း 2-3 ပီယဝ်ႉလႄႈ လႆႈႁဵတ်းၵၢၼ်ႁႃငိုၼ်းတွင်း လဵင်ႉလူၼႃႈႁိူၼ်း ၼင်ႇပွင်ပဵၼ်လႆႈ။ ယၢမ်းလဵဝ်သမ်ႉ ၶႂ်ႈၶဝ်ႈႁၢပ်ႇထၢမ်းၵၢၼ်ပုၼ်ႈၽွၼ်း ၸွႆႈၵၢၼ်ၸိူဝ်ႉၸၢတ်ႈၼႆလႄႈ ၸင်ႇလႆႈယွၼ်းၶႂၢင်ႉတီႈပေႃႈမႄႈပီႈၼွင်ႉၽႂ်မၼ်းသေ တႅပ်းတတ်းၸႂ် တေဢၢၼ်းၶဝ်ႈႁၢပ်ႇၵၢၼ်သိုၵ်း ၸွႆႈၵၢၼ်ၸိူဝ်ႉၸၢတ်ႈၵႂႃႇၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈၵႂႃႇႁပ်ႉဢဝ်တူဝ်ၶဝ်သွင်ၵေႃႉ မႃးသူင်ႇပၼ်တီႈႁွင်ႈၵၢၼ်ၽၢႆႇတိတ်းတေႃႇထႆး RCSS/SSA တီႈၵဵင်းမႂ်ႇ ပုၼ်ႈတႃႇသိုပ်ႇသူင်ႇထိုင် ငဝ်ႈၸိုင်ႈလွႆတႆးလႅင်းယူႇၼႆယဝ်ႉ။ ၵေႃႉဢၼ်ပဵၼ်ၸၢႆးၾႃႉ လၢတ်ႈၼႄဝႃႈ ပဵၼ်ၵူၼ်းမႃးၼိုင်ႈၵေႃႉသေ ၼင်ႇႁိုဝ်တေၵိုင်ႇတၢၼ်ႇၵေႃႉၸၢႆးၼၼ်ႉ ၶႂ်ႈၶဝ်ႈႁဵတ်းသိုၵ်းၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်းႁဝ်းၶႃႈ ယၢမ်းလဵဝ် သုၵ်ႉယုင်ႈလိူတ်ႇမႆႈယူႇ။ ပေႃးဢဵၼ်ႁႅင်းသိုၵ်းတႆးႁဝ်းၶႃႈၼမ်ၵေႃႈ ၸင်ႇတေၵႅတ်ႇၶႄလႆႈဝၢၼ်ႈမိူင်းႁဝ်းၼၼ်ႉၶႃႈၼႃႇ။ ယွၼ်ႉၼၼ် ၸင်ႇတႅပ်းတတ်းၸႂ်သေ ၶႂ်ႈၶဝ်ႈမႃးႁဵတ်းသိုၵ်းၶႃႈဢေႃႈၼႆ လၢတ်ႈၼႄဝႆႉၼင်ႇၼႆ။ ဢမ်ႇၵွမ်ႉၵႃႈၵူၼ်းၼုမ်ႇၼႂ်းၵဵင်းမႂ်ႇၵူၺ်း မိူၼ်ၼင်ႇၵူၼ်းၼုမ်ႇႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇတီႈၵုင်းထဵပ်ႈၸိူဝ်းၼၼ်ႉလႄႈ ၼႂ်းၸိုင်ႈထႆးထႅင်ႈလၢႆလၢႆတီႈၵေႃႈ ဢွၼ်ၵၼ်ၶဝ်ႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈၵေႃႈ မီးတင်းၼမ်ယူႇ။ ယၢမ်းလဵဝ်သမ်ႉ ယွၼ်ႉသိုၵ်းမၢၼ်ႈဢွၵ်ႇပိူင်ၵဵပ်းသိုၵ်းဝႆႉႁၢဝ်ႈႁႅင်းသေ ၵူၼ်းၼုမ်ႇၼႂ်းမိူင်းတႆး ၸိူဝ်းဝူၼ်ႉထိုင်ဝႃႈ ၽိူဝ်ႇတေႁဵတ်းသိုၵ်းမၢၼ်ႈ တႃႇႁဵတ်းသိုၵ်းတႆးၼႆသေ ဢွၼ်ၵၼ်ၶဝ်ႈႁၢပ်ႇထၢမ်းၵၢၼ်ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ၵေႃႈ မီးတင်းၼမ်ယူႇၼႆယဝ်ႉ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇ တႆးလၢတ်ႈလႅဝ်းတင်းသဵင်ႈၶႃႈ။